မႂ်ႇသုင် တုင်းတၵ်ႉမႂ်ႇသုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇၶၢဝ်ႇတႆး ၽူႈၸၼႃႉၵႂႃႇ တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 22 လိူၼ်ထီႉ 9 ပီ 2025 ႁူပ်ႉထူပ်းၵၼ် ၼႂ်းဝၼ်းၸၼ် တူၵ်းၺႃးလိူၼ် 11 မႂ်ႇ 1 ၶမ်ႈ။ မိူဝ်ႈၼႆႉၵေႃႈ တေမီးတင်းၶၢဝ်ႇလၢႆလၢႆႁူဝ်ၶေႃႈၶၢဝ်ႇ တေမႃးတေႃႉတႆႇၶႆႈၼႄပၼ် ၽူႈထွမ်ႇငိၼ်းၶဝ် လႆႈငိၼ်းၸွမ်းၵၼ်ၵႂႃႇ တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းမႃးထွမ်ႇတူၺ်း ႁူဝ်ၶေႃႈၶၢဝ်ႇ သိုၵ်းမၢၼ်ႈ ဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇ TNLA ၼႂ်းပွတ်းတူၵ်းဝဵင်းမိူင်းၵုတ်ႈ။ ဢေႃႈၶႃႈ ဝၼ်းထီႉ 21 သႅပ်ႇထႅမ်ႇပႃႇ 2025 မိူဝ်ႈၼႆႉ လႆႈႁူႉဝႃႈ တပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၶဝ် ပွႆႇမၢၵ်ႇလူင်လူင်းသႂ်ႇ တီႈဝတ်ႉၽြႃးသၢမ်သူႇ ဢၼ်မီးပွတ်းတူၵ်းဝဵင်းမိူင်းၵုတ်ႈ ဢၼ်သိုၵ်းတဢၢင်း TNLA ၵုမ်းၵမ်ဝႆႉၼၼ်ႉထႅင်ႈၼႆယဝ်ႉ။ ဢေႃႈၶႃႈ ဝၼ်းထီႉ 21 လိူၼ်သႅပ်ႇထႅမ်ႇပႃႇ ယၢမ်းဝၢႆးဝၼ်း 2 မူင်း 15 မိၼိတ်ႉၼၼ်ႉ မီးႁိူဝ်းမိၼ်တပ်ႉသိုၵ်းမၢၼ်ႈ ဢဝ်မၢၵ်ႇလူင်မႃးပွႆႇလူင်းသႂ်ႇ တီႈဝတ်ႉၽြႃးသၢမ်သူႇ ဢၼ်မီးၽၢႆႇတူၵ်း ၸႄႈဝဵင်းမိူင်းၵုတ်ႈၼၼ်ႉ သွင်လုၵ်ႈ။ ၼႂ်းမၢၵ်ႇသွင်လုၵ်ႈၼၼ်ႉ လုၵ်ႈၼိုင်ႈတႄႉဢမ်ႇတႅၵ်ႇ တႃႇလုၵ်ႈၼိုင်ႈသမ်ႉ တူၵ်းသႂ်ႇၼိူဝ် ႁူင်းလဵင်ႉၵႆႇလင်ၼိုင်ႈသေ ဢမ်ႇမီးၵူၼ်းတုမ်ႉတိူဝ်ႉ မၢတ်ႇၸဵပ်းသင်ၼႆယဝ်ႉ။ ဢေႃႈၶႃႈ ၵူၼ်းမိူင်းၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈၽွင်းၾူၼ်တူၵ်းယူႇၼႆႉ မႃးပွႆႇမၢၵ်ႇသႂ်ႇၸိူင်ႉၼႆ ပဵၼ်သဵင်ၾႃႉၽႃႇႁိုဝ် ပဵၼ်မၢၵ်ႇတႅၵ်ႇႁိုဝ်ၼႆၵေႃႈ ဢမ်ႇႁူႉလႆႈ။ ဝၢႆးမႃး ၸင်ႇလႆႈႁူႉဝႃႈ မၢၵ်ႇၸိူဝ်းၼႆႉ ပဵၼ်ႁိူဝ်းမိၼ်မႃးပွႆႇမၢၵ်ႇ ပွႆႇလူင်းသႂ်ႇၼိူဝ်ႁူင်းလဵင်ႉၵႆႇဢေႃႈ။ လႆႈႁူႉဝႃႈ မၢၵ်ႇတႃႇလုၵ်ႈၼိုင်ႈတႄႉ ဢမ်ႇတႅၵ်ႇၼႆၶႃႈ ဝႃႈၼႆ။ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 16 လိူၼ်သႅပ်ႇထႅမ်ႇပႃႇ ယၢမ်းၵၢင်ၼႂ် 7 မူင်းၼၼ်ႉၵေႃႈ ႁိူဝ်းမိၼ်သိုၵ်းမၢၼ်ႈလမ်းၼိုင်ႈ ဢဝ်မၢၵ်ႇပွႆႇလူင်းသႂ်ႇ တီႈႁိမ်းၵျွင်းမုၼ်ၸဝ်ႈ ဢႃႇလိၼ်းယွင်ႇၶျီႇ ဢၼ်မီးၽၢႆႇတူၵ်းၽြႃး သျၢၼ်းတႃႇၶျီး ၽၢႆႇဢွၵ်ႇဝဵင်းမိူင်းၵုတ်ႈ ဢၼ်သိုၵ်းတဢၢင်း TNLA သိမ်းၵုမ်းၵမ်ဝႆႉၼၼ်ႉလႄႈ မီးၼၢင်းယိင်းၵေႃႉၼိုင်ႈ တိူဝ်ႉမၢတ်ႇၸဵပ်း ဢိတ်းဢွတ်းသေ ႁိူၼ်းယေး လႆႈလူႉၵွႆၵႂႃႇ ဢမ်ႇယွမ်းသီႇလင် ဝႃႈၼႆ။ ဢေႃႈၶႃႈ ယွၼ်ႉတပ်ႉသိုၵ်းမၢၼ်ႈၶဝ် ၵႆႉၵႆႉမီးလွင်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ တီႈၼႂ်းဝဵင်းမိူင်းၵုတ်ႈ ၸိူင်ႉၼႆလႄႈ ႁဵတ်းႁႂ်ႈၵူၼ်းမိူင်း လႆႈလူႉတၢႆၼမ်လႄႈ လႆႈလူႉမၢတ်ႇၸဵပ်း တင်းၼမ်တင်းလၢႆၼႆယဝ်ႉ။ ဢေႃႈၶႃႈ ၶၢဝ်ႇႁူဝ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶၢဝ်ႇၶေႃႈထီႉသွင်ၼႆႉၶႃႈၼေႃႈ။ ဢေႃႈၶႃႈ တပ်ႉသိုၵ်းဝႃႉ UWSA တီႉၺွပ်းလႆႈ ယႃႈမႃႉၸမ် 5 လၢၼ်ႉမဵတ်ႉ ၼိူဝ်သဵၼ်ႈတၢင်း ပုင်ႇပႃႇၶႅမ် လႅၼ်လိၼ်တႆးထႆး ဝႃႈၼႆၶႃႈဢေႃႈ။ ဢေႃႈၶႃႈ ဝၼ်းထီႉ 21 သႅပ်ႇထႅမ်ႇပႃႇ 2025 တပ်ႉသိုၵ်းဝႃႉ UWSA တီႉၺွပ်းလႆႈ ယႃႈမႃႉၸမ် 5 လၢၼ်ႉမဵတ်ႉ တီႈၼိူဝ်သဵၼ်ႈတၢင်း ၵႂႃႇတၢင်းဝဵင်းပုင်ႇပႃႇၶႅမ် လႅၼ်လိၼ်တႆးထႆး ၸိုင်ႈတႆးပွတ်းဢွၵ်ႇၶူင်းၼၼ်ႉၼႆ ဢူးငိၼ်ႇငႅၼ်း ၽူႈၶၢၼ်ပၢၵ်ႇတပ်ႉသိုၵ်းဝႃႉ UWSA တႅမ်ႈတၢင်ႇတီႈၼိူဝ်ၾဵတ်ႉပုၵ်ႉ သုၼ်ႇတူဝ်မၼ်းဝႆႉဝၼ်း မၼ်းဝႆႉၼင်ႇၼႆ။ ဢေႃႈၶႃႈ ၸွမ်းၼင်ႇမီးၵူၼ်းပၼ်ၶၢဝ်ႇဝႃႈ တေမီးၵႃးတေႃႉတၢင်ႇယႃႈမဝ်းၵမ် လတ်းၽၢၼ်ႇၼႂ်းၼႃႈတီႈတပ်ႉသိုၵ်းဝႃႉၼႆလႄႈ ၽၢႆႇၸဝ်ႈၼႃႈတီႈတပ်ႉသိုၵ်းဝႃႉ ၸင်ႇလႆႈၸတ်းသိုၵ်း ပၵ်းတႃပႂ်ႉတူၺ်းဝႆႉ ထိုင်မိူဝ်ႈၼႂ်းဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇ ယၢမ်းၶမ်ႈ 6 မူင်း 30 ၼၼ်ႉ လႆႈႁၼ်မႅၼ်ႈၵႃးသႅၼ်း TRGER လမ်းၼိုင်ႈ တၢင်ႇပႃးတင်းၵူၼ်းလီထၢင်ႇထိုင် တီႈၼႂ်းဝၢၼ်ႈၸႄႈဝဵင်းပုင်ႇပႃႇၶႅမ်ၼၼ်ႉ မႃးၸွမ်းသေယဝ်ႉ ပိၵ်ႉတၢင်းႁႄႉၵႃးၼၼ်ႉ ၵိုတ်းသေတႃႉ ၵႃးဢၼ်မႃးၸွမ်းၽၢႆႇလင်ၼၼ်ႉ လႆႈႁၢႆလၢႆၵႂႃႇႁိမ်းဝၢၼ်ႈၼၢၼ်းၽၢႆၼႆယဝ်ႉ။ ထိုင်မႃးယၢမ်းၵၢင်ၼႂ် 8 မူင်း 30 မိၼိတ်ႉၼၼ်ႉ ၸဝ်ႈၼႃႈတီႈတပ်ႉသိုၵ်းဝႃႉ UWSA ၶဝ်ၸင်ႇၵႂႃႇႁၼ် ၵႃးၵူၼ်းၵႃႉၶၢႆယႃႈမဝ်းၵမ် တီႈၼႂ်းၵႄႈဝၢၼ်ႈ လႅၼ်လိၼ်တႆးထႆးသေ လႄႈ ၸႂ်ႉႁႂ်ႈၵိုတ်းသေ တႃႇယွၼ်းၵူတ်ႇထတ်းတူၺ်းသေတႃႉ ၵူၺ်းၵႃႈ ၵႃးၵူၼ်းႁေႃႈၵႃးတေႃႉသူင်ႇယႃႈမဝ်းၵမ် ၶဝ်တိုၵ်ႉသိုပ်ႇပၢႆႈမုင်ႈၼႃႈၵႂႃႇတၢင်းလႅၼ်လိၼ်ၼႆယဝ်ႉ။ ၽွင်းတိုၵ်ႉသိုပ်ႇလမ်းၸွမ်းလင်ၵႃးလမ်းၼၼ်ႉၵႂႃႇၼၼ်ႉ ၵူၼ်းႁေႃႈၵႃးတေႃႉယႃႈမဝ်းၵမ် ဢၼ်ၶတ်းၸႂ်ႁေႃႈပၢႆႈယူႇၼၼ်ႉ ၵႂႃႇတီႉၺွပ်းလႆႈတီႈၼႃႈၵၢင်မူး ၵူၼ်းႁေႃႈၵႃးၼၼ်ႉ ၽူႈၸၢႆး ၸဝ်ႈလီသေႃး ဢႃႇယု 37 ပီ ဢၼ်တေႃႉတၢင်ႇမႃး ယႃႈမႃႉ 23 ထူင် တင်းမူတ်းမီးယူႇ 4,790,000 မဵတ်ႉ လႄႈ ၵႃးၼိုင်ႈလမ်းသေ တိုၵ်ႉသိုပ်ႇ တႆႇငိူတ်ႈ သွၵ်ႈႁႃ ၽူႈၵဵဝ်ႇၶွင်ႈ ဢၼ်ၵိုတ်းဝႆႉၼၼ်ႉ ၵႂႃႇထႅင်ႈယူႇ ဝႃႈၼႆ။ ဢေႃႈၶႃႈ ၶၢဝ်ႇၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶၢဝ်ႇၶေႃႈထီႉသၢမ်ၼႆႉၶႃႈၼေႃႈ။ ဢေႃႈၶႃႈ သိုၵ်းလွႆ TNLA ၸွမ်းတီႉၺွပ်းၵူၼ်းမိူင်းၵျွၵ်ႉမႄး ၽူႈၶဝ်ႈၸုမ်းပရႃႉႁိတၵေႃႈ ဢမ်ႇဝဵၼ်း ဝႃႈၼႆၶႃႈ။ ဢေႃႈၶႃႈ တီႈၼႂ်းဝဵင်းၵျွၵ်ႉမႄး လႄႈ တင်းဝၢၼ်ႈႁိမ်း ႁွမ်းသၢပ်ႇဝဵင်းၸိူဝ်းၼၼ်ႉ ၵူၼ်းသိုၵ်းလွႆ TNLA ၶဝ် ၸွမ်းႁႃတီႉၺွပ်း ၵူၼ်းဝၢၼ်ႈၵူၼ်းမိူင်း ဢၢၼ်ႇႁူဝ်ပၢၵ်ႇ ပႃးၸဵမ် ၽူႈၶဝ်ႈၸုမ်းပရႃႉႁိတ ဢၼ်ၸွႆႈထႅမ် တူင်ႇဝူင်းၵူၼ်း ဢမ်ႇဝဵၼ်ႉဢမ်ႇဝႆႉ ဢဝ်ၵႂႃႇပႃးၸွမ်းၼႆယဝ်ႉ။ လုင်းၸၢႆးၵူး ႁူဝ်ပဝ်ႈၸုမ်းပရႃႉႁိတ ၼမ်ႉၶူင်းၶႅၵ်ႇလီ ပၢင်ၸႃႉတႆးၵျွၵ်ႉမႄး လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ မိူဝ်ႈဝႃး ဝၼ်းထီႉ 19 လိူၼ် 9 ပီ 2025 ယၢမ်းဝၢႆးဝၼ်း မွၵ်ႈ 2 မူင်းၶိုင်ႈ မီးၸုမ်းယိပ်းၵွင်ႈၵၢင်ႇ ၶဝ်ႈမႃးတီႉၺွပ်းၵူၼ်း ၼႂ်းပွၵ်ႉပၢင်ပဝ်း ဝဵင်းၵျွၵ်ႉမႄး။ ၽူႈၶဝ်ႈၸုမ်းၵေႃႉၼိုင်ႈ ၸိုဝ်ႈႁွင်ႉ ၼၢင်းဢေးယိင်း ဢႃႇယု 34 ပီ ဢၼ်တိုၵ်ႉၶၢႆၶူဝ်းယူႇတီႈ ထႅဝ်ၵၢတ်ႇၼၼ်ႉၵေႃႈ ၺႃးတီႉၺွပ်းၵႂႃႇၼႆယဝ်ႉ။ မၼ်းၸၢႆးသိုပ်ႇလၢတ်ႈဝႃႈ ၼႂ်းဝၼ်းၼၼ်ႉ လႆႈငိၼ်းဝႃႈ ၶဝ်မႃးတီႉၵူၼ်း ၼႂ်းပွၵ်ႉ 1 ပွၵ်ႉ 2 ပွၵ်ႉပၢင်ပဝ်းဢွၼ်ႇ ပွၵ်ႉပၢင်ပဝ်းလူင်သေ ဢဝ်ၵႃးႁူၵ်းလေႃႉသွင်လမ်း မႃးတၢင်ႇၵႂႃႇ ၶႂ်ႈမီးၵူၼ်းမွၵ်ႈ 30 ပၢႆ။ ငိၼ်းဝႃႈ ပေႃးဢႃႇယု 50 ပၢႆတႄႉ ပွႆႇပၼ်ၶိုၼ်းယူႇ။ ၵွပ်ႈသင်ၼႆၼၼ်ႉတႄႉ ယွၼ်ႉပႆႇၺႃးၵူၼ်းဢၼ်လွတ်ႈမႃးၶိုၼ်းလႄႈ ပႆႇလႆႈႁူႉၸွမ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼၢင်းဢေးယိင်းၼၼ်ႉ ဢမ်ႇၵဵဝ်ႇၶွင်ႈၵၢၼ်သိုၵ်းၵၢၼ်မိူင်း ႁဵတ်းၵၢၼ်ၶၢႆၶူဝ်းသေ ဢဝ်ၼမ်ႉၸႂ်ၸေႇတၼႃႇ ၸွႆႈထႅမ်ၵူၼ်းတင်းၼမ်ၵူၺ်း။ ပုၼ်ႈတႃႇမၼ်းၼၢင်းတေလွတ်ႈမႃးၶိုၼ်းၼၼ်ႉ ၽူႈၶဝ်ႈၸုမ်းၵမ်ႈၽွင်ႈ လႆႈၵႂႃႇတုၵ်းယွၼ်းဝႆႉ။ ၶဝ်ဝႃႈ ႁွင်ႉၸႅတ်ႈထၢမ်တူၺ်းၵူၺ်း တေပွႆႇပၼ်ၶိုၼ်းယူႇ ဝႃႈၼၼ်သေတႃႉ တေႃႇထိုင်ၶမ်ႈဝၼ်းထီႉ 20 ယင်းပႆႇပွႆႇပၼ်ၼႆယဝ်ႉ။ ဢေႃႈၶႃႈ မိူဝ်ႈလိူၼ်ထူၼ်ႈ 8 ပူၼ်ႉမႃးၼႆႉၵေႃႈ ၽူႈၶဝ်ႈၸုမ်း ပွင်ၵၢၼ်ၼမ်ႉၶူင်းၶႅၵ်ႇလီ ပၢင်ၸႃႉ ၵျွၵ်ႉမႄး ၸၢႆးၸိၼ်ႇၼႆၵေႃႈ ၺႃးတပ်ႉသိုၵ်းလွႆၶဝ် တီႉၺွပ်းဢဝ်ၸွမ်း တၢင်းၼႂ်းၵႄႈၼမ်ႉလၼ်ႈ တင်းသီႇပေႃႉၼၼ်ႉၵေႃႈ မုၵ်ႉၸုမ်းၼမ်ႉၶူင်း လႆႈၵႂႃႇဢုပ်ႇဢူဝ်း တင်းသိုၵ်းလွႆၶဝ်ဝႃႈ ၺႃးထႃႈႁူဝ်လွမ်ႈသေ ပွႆႇပၼ်ၶိုၼ်း။ ၵူၼ်းၼႂ်းပိုၼ်ႉတီႈၵျွၵ်ႉမႄးၵေႃႉၼိုင်ႈၵေႃႈ လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ မိူဝ်ႈဝူင်ႈဝၢင်ႈပူၼ်ႉမႃးၼႆႉ သိုၵ်းလွႆ TNLA ၶဝ် လႆႈႁႃတီႉၺွပ်းၵူၼ်းၸိူဝ်းဢၼ်မၢႆၾၢင် ဢမ်ႇၸႂ်ႈ 13 ဢမ်ႇၸႂ်ႈၵူၼ်းပိုၼ်ႉတီႈၼၼ်ႉၵူၺ်း။ ပူၼ်ႉမႃးသွင်သၢမ်ဝၼ်းၼႆႉတႄႉ မီးမၢႆၾၢင် 13 ယူႇၵေႃႈ ၺႃးၺွပ်း။ ၵူၼ်းဢၼ်ၺႃးၺွပ်းၼႆႉ ၼႂ်းၶၢဝ်းတၢင်းသွင်သၢမ်ဝၼ်းၼႆႉ ၶႂ်ႈမီးမွၵ်ႈ 100 ပၢႆ။ ၵူၼ်းထဝ်ႈတႄႉ ပွႆႇပၼ်ၶိုၼ်းယူႇ၊ ၵူၼ်းၼုမ်ႇတႄႉ ပႆႇပွႆႇပၼ်မႃးၼႆယဝ်ႉ။ ဢေႃႈၶႃႈ ဝဵင်းၵျွၵ်ႉမႄးၼႆႉ ဝၢႆးသေသိုၵ်းလွႆၶဝ်ၵုမ်းထိင်းယဝ်ႉ ၵူဝ်သိုၵ်းမၢၼ်ႈမႃးပွႆႇမၢၵ်ႇလႄႈ ၵူၼ်းတင်းဝဵင်း ဢွၼ်ၵၼ်ပၢႆႈၵႂႃႇတၢင်ႇတီႈ ၵိုတ်းဢဝ် မွၵ်ႇႁူဝ်ပၢၵ်ႇ 25% ၵူၺ်း။ ၵမ်ႈၽွင်ႈ မီးၵူၼ်းထဝ်ႈၵူၼ်းပဵၼ်လႄႈ ဢမ်ႇၸၢင်ႈပၢႆႈ၊ ၵမ်ႈၽွင်ႈၵေႃႈ ဢမ်ႇပွႆႇပႅတ်ႈႁိူၼ်းယေးလႆႈလႄႈ ဢမ်ႇပၢႆႈ။ မၢင်ၸိူဝ်းၵေႃႈ မီးၸႂ်ၸပ်း ၸႂ်ပႅၼ်ႇ ၸႂ်တီႈဝၢၼ်ႈၵိူတ်ႇလႄႈ ဢမ်ႇပၢႆႈ။ မၢင်ၸိူဝ်းၵေႃႈ ပၢႆႈပၢႆႈ ဢမ်ႇပေႉပၢႆႈယဝ်ႉလႄႈ ၶိုၼ်းမႃးယူႇၶိုၼ်း။ ၵူၺ်းၵႃႈ သမ်ႉလႆႈႁၼ်သိုၵ်းလွႆၶဝ် ၶႂ်ႈၺွပ်းၽႂ်ၺွပ်းလူင်ၵႂႃႇတိၵ်းတိၵ်းလႄႈ ဢမ်ႇၶႂ်ႈပၢႆႈၵေႃႈ ၵႃႈလႆႈပၢႆႈထႅင်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ယၢမ်းလဵဝ်မီးၵူၼ်းပၢႆႈၽေး ယၢမ်းလဵဝ်မီးၵူၼ်းပၢႆႈထႅင်ႈ ၵူႈမိူဝ်ႈၵူႈဝၼ်းၼႆယဝ်ႉ။ ၵမ်ႈၼမ်ပၢႆႈၵႂႃႇယူႇၸွမ်းဝတ်ႉၸွမ်းဝႃး ၸွမ်းဝၢၼ်ႈၼွၵ်ႈလႄႈ ဝၢၼ်ႈဢၼ်ႁပ်ႉၸွႆႈၵူၼ်းပၢႆႈၽေး မီးၸမ် 50 ဝၢၼ်ႈ။ ၵူၼ်းပၢႆႈၽေးမီး 9000 ပၢႆၸမ်မိုၼ်ႇၼႆယဝ်ႉ။ ဢေႃႈၶႃႈ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ၼႂ်းပီ 2021 ၼၼ်ႉ ယွၼ်ႉငဝ်းလၢႆးလၢႆလွင်ႈသေ မိူင်းႁူမ်ႈတုမ်မၢၼ်ႈ လႆႈသုမ်းဢဵၼ်ႁႅင်းၵူၼ်းၼုမ်ႇၵႂႃႇတင်းၼမ်။ ယွၼ်ႉလွင်ႈပၼ်ႁႃ ပတိၶၢတ်ႈပၢင်တိုၵ်းသိုၵ်းသိူဝ် သုမ်းသုၼ်ႇတိူဝ်ႉ တၢင်းႁဵတ်းၵၢၼ်ငၢၼ်း လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း လွင်ႈတဵၵ်းတဵင်ၵဵပ်းသိုၵ်း ဢမ်ႇမီးလွင်ႈႁူမ်ႇလူမ်ႈလႄႈ လွင်ႈၸတ်းၵၢၼ်ဢုပ်ႇပိူင်ႇၽွင်းငမ်း ယၢမ်ႈၶုၺ်ႇၽိတ်းပိူင်ႈၸိူဝ်းၼႆႉ မိူၼ်ၵၼ်တင်း လိုပ်ႈႁႂ်ႈၵူၼ်းၼုမ်ႇဢွၵ်ႇၼွၵ်ႈမိူင်းသေ ႁဵတ်းႁႂ်ႈသုမ်းဢဵၼ်ႁႅင်း ဢၼ်ဢမ်ႇလွင်ႈလူင်တႃႇမိူဝ်းၼႃႈဝၢၼ်ႈမိူင်း ဝႃႈၼႆယဝ်ႉ။ ပၢင်ယၢၼ်ႇသိုၵ်း 1027 ပွၵ်ႈၵမ်းၼိုင်ႈ မိူဝ်ႈၽွင်းတပ်ႉသိုၵ်းမၢၼ်ႈယိုတ်းဢႃႇၼႃႇဝၢၼ်ႈမိူင်း ၼႂ်းလိူၼ်ၾႅပ်ႉဝႃႇရီႇ ပီ 2021 ၼၼ်ႉ ၵူၼ်းမိူင်းႁူမ်ႈတုမ်မၢၼ်ႈ ၼႂ်းပတ်းပိုၼ်ႉၸိုင်ႈမိူင်း ဢွၼ်ၵၼ်ဢွၵ်ႇၼႄၵၢင်ၸႂ် ၸွမ်းတီႈၼိူဝ်သဵၼ်ႈတၢင်းလူင်သေ တုၵ်းယွၼ်းႁႂ်ႈသိုၵ်းမၢၼ်ႈဢဝ် ဢႃႇၼႃႇမွပ်ႈပၼ်ၶိုၼ်း တီႈၼႂ်းမိုဝ်းလူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃး။ ၵူၺ်းၵႃႈ ပၢင်ၼႄၵၢင်ၸႂ် လူၺ်ႈၵတ်းၵတ်းယဵၼ်ယဵၼ်ၼၼ်ႉ ၺႃးသိုၵ်းမၢၼ်ႈၸႂ်ႉလၢႆးႁူၵ်ႉႁၢႆႉသေ ၸွမ်းယႃႉၵဝ်း ႁဵတ်းႁႂ်ႈၵူၼ်းမိူင်းလူႉတၢႆၼပ်ႉႁူဝ်ပၢၵ်ႇ မၢတ်ႇၸဵပ်းႁၢဝ်ႈႁႅင်းတင်းၼမ် ၼႂ်းၼၼ်ႉၵမ်ႈၼမ်ပဵၼ်ၵူၼ်းၼုမ်ႇ။ ဢေႃႈၶႃႈ ၵူၼ်းမိူင်းၸိူဝ်းဢွၵ်ႇၼႄၵၢင်ၸႂ် ၼပ်ႉႁူဝ်ႁဵင် ၺႃးသိုၵ်းမၢၼ်ႈတႄႉၺွပ်း ယိုတ်းသႂ်ႇၶွၵ်ႈသေဢမ်ႇၵႃး မၢင်ၸိူဝ်းၺႃးသိုၵ်းမၢၼ်ႈတဵၵ်းတဵင်ႁဵတ်းႁူၵ်ႉႁၢႆႉပႃးထႅင်ႈ။ ၵွပ်ႈၼၼ် တႃႇတေယိပ်းၵွင်ႈၵၢင်ႇလုၵ်ႉၽိုၼ်ႉ သၢၼ်ၶတ်းၸုမ်းသိုၵ်းမၢၼ်ႈၼႆႉ သေ ၵူၼ်းၼုမ်ႇၼပ်ႉႁူဝ်ႁဵင် ဢွၼ်ၵၼ်ဢွၵ်ႇၽၢတ်ႇယၢၼ်ႁိူၼ်းယေးၵႂႃႇ။ မၢင်ၸိူဝ်းၵေႃႈ ပၢႆႈဢွၵ်ႇၼွၵ်ႈမိူင်း ပိူဝ်ႈတႃႇသွၵ်ႈႁႃဢွင်ႈတီႈလွတ်ႈၽေးလႄႈ တႃႇတေႁႃတိုဝ်ႉတၢင်းဢၼ်လီ။ ၾၢႆႇသိုၵ်းမၢၼ်ႈၵေႃႈ ၼင်ႇႁိုဝ်ၵူၼ်းမိူင်းၵူၼ်းၼုမ်ႇ တေဢမ်ႇၶွၼ်ႈတုမ်ၵၼ်သေ သၢၼ်ၶတ်းၶဝ်လႆႈၼၼ်ႉ ၶတ်းၸႂ်တတ်းၶၢတ်ႇပႅတ်ႈ ဢိၼ်ႇထႃႇၼႅတ်ႉ ၼင်ႇႁိုဝ် ၵၢၼ်ငၢၼ်းၸိူဝ်းလႆႈပိုင်ႈဢိင်ဢွၼ်ႇလၢႆး တေဢမ်ႇပဵၼ်ၵၢၼ်။ လွင်ႈၼႆႉ ႁဵတ်းႁႂ်ႈတုမ်ႉတိူဝ်ႉပႃးၼိူဝ်ၵၢၼ်ငၢၼ်းယေးငိုၼ်း ႁၢဝ်ႈႁႅင်း။ မိူၼ်ၼင်ႇၵူၼ်းမိူင်း ၶူပ်းလွင်ႈယၢပ်ႇၽိုတ်ႇ ထွၼ်ငိုၼ်းတီႈၸၢၵ်ႈ ATM ဢမ်ႇလႆႈသေ လႄႈ ဢွၼ်ၵၼ်ႁိမ်ၵၼ်ၵႂႃႇထုၵ်ႇငိုၼ်းတီႈယေးငိုၼ်းဝႆႉၼၼ်ႉ ဢမ်ႇႁိုင် ၵၢၼ်ပၢႆးမၢၵ်ႈမီးၼႂ်းမိူင်းႁူမ်ႈတုမ်မၢၼ်ႈၵေႃႈ လႆႈတူၵ်းလူင်းၵႂႃႇ။ ယွၼ်ႉပၼ်ႁႃလွင်ႈယၢပ်ႇၽိုတ်ႇၼႂ်းမိူင်း လၢႆလွင်ႈသေ ၵူၼ်းမိူင်းတင်းၼမ်တင်းလၢႆ ပိူင်လူင်ပဵၼ်ၵူၼ်းၼုမ်ႇ ဢွၼ်ၵၼ်ပၢႆႈဢွၵ်ႇႁႃၵၢၼ်ငၢၼ်း တိုဝ်ႉတၢင်းလီတီႈၼွၵ်ႈမိူင်း။ ၵူၼ်းၼုမ်ႇၼႂ်းမိူင်းႁူမ်ႈတုမ်မၢၼ်ႈ ၵမ်ႈၼမ်ဢွၼ်ၵၼ်မုင်ႈမွင်းတႃႇတေလႆႈၵႂႃႇႁဵတ်းၵၢၼ်တီႈမိူင်းၸႃႇပၢၼ်ႇ ဢမ်ႇၼၼ် ၵူဝ်းရီးယႃး ၸၢၼ်း ၸိူဝ်းၼႆႉ ပိူင်လူင်တႄႉ ပဵၼ်ၼႂ်းတွၼ်ႈၵၢၼ်ၽုၵ်ႇသွမ်ႈလႄႈ ၵၢၼ်ၵေႃႇသၢင်ႈ ၵၢၼ်ႁူင်းၸၢၵ်ႈၸိူဝ်းၼႆႉ။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇဝၢၼ်ႈမိူင်းယဝ်ႉ ၵူၼ်းၼုမ်ႇၸိူဝ်းတွပ်ႇလိၵ်ႈ တႃႇၵႂႃႇႁဵတ်းၵၢၼ်တီႈမိူင်းၵူဝ်းရီးယႃး ၸၢၼ်းၼၼ်ႉ မီးယူႇမွၵ်ႈ 30,000 ပၢႆၵူႈပီ။ ၵူၺ်းၵႃႈ ဝၢႆးလင်သိုၵ်းမၢၼ်ႈပိုၼ်ၽၢဝ်ႇၸႂ်ႉတိုဝ်းပၵ်းပိူင် ၵူၼ်းမိူင်းႁၢပ်ႇၵၢၼ်သိုၵ်း ၼႂ်းလိူၼ်ၾႅပ်ႇဝႃႇရီႇ ပီ 2024 ၼၼ်ႉယဝ်ႉ ႁူပ်ႉႁူဝ်ၼပ်ႉၵူၼ်းၸိူဝ်းၶဝ်ႈတွပ်ႇလိၵ်ႈ တႃႇၵႂႃႇႁဵတ်းၵၢၼ်တီႈမိူင်းၵူဝ်းရီးယႃး ၸၢၼ်း ၼမ်ၶိုၼ်ႈမႃးထိုင် 100,000 ပၢႆ။ သဵၼ်ႈမၢႆႁွင်ႈၵၢၼ်ၽွင်းလူင်ၾၢႆႇၵူၼ်းႁဵတ်းၵၢၼ်သိုၵ်းမၢၼ်ႈ လၢတ်ႈဝႆႉၼင်ႇၼႆ။ ပိူင်လူင်မၼ်းတႄႉ ၵူၼ်းမိူင်းႁူမ်ႈတုမ်မၢၼ်ႈ ၵမ်ႈၼမ်ဢွၼ်ၵၼ်ပၢႆႈၶဝ်ႈႁဵတ်းၵၢၼ်တီႈၼႂ်းမိူင်းထႆး။ ယၢမ်းလဵဝ် တီႈႁူင်းႁဵၼ်းထႆး ဢၼ်မီးဝႆႉၸွမ်းလႅၼ်လိၼ်ၼၼ်ႉ မီးပႃးလုၵ်ႈႁဵၼ်းႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈၵူႈတီႈ။ ၽူႈတူင်ႉၼိုင်ၾၢႆႇသုၼ်ႇလႆႈႁႅင်းၵၢၼ်ၼႂ်းမိူင်းထႆး လၢတ်ႈၼႄဝႆႉၼင်ႇၼႆ။ တူင်ႇဝူင်းၵူၼ်းဢၼ်မီးၽေးၶဵၼ် ယွၼ်ႉၵူၼ်းၼုမ်ႇၼႂ်းဝဵင်းတင်းၼမ်တင်းလၢႆ ဢွၼ်ၵၼ်ၵႂႃႇၶဝ်ႈႁူမ်ႈၸွမ်း ၼႂ်းၸုမ်းလုၵ်ႉၽိုၼ်ႉလႄႈ မိူၼ်ၼင်ႇၸွမ်းၼႂ်းဝဵင်းလူင်ယၢင်ႇၵုင်ႇ မၼ်းတလေး ၼေႇပျီႇတေႃႇ ၸိူဝ်းၼႆႉ သိုၵ်းမၢၼ်ႈတမ်းဝၢင်းဝႆႉ ၵိၵ်ႉလၢၼ်ႇၵူတ်ႇထတ်းသေ ၶႄႉၶႅင်လွင်ႈႁူမ်ႇလူမ်ႈဝႆႉၼႅၼ်ႈၼႃ။ ဢေႃႈၶႃႈ ပလိၵ်ႈသိုၵ်းမၢၼ်ႈ ပႂ်ႉၵူတ်ႇထတ်း ၼႂ်းထူင်ၼႂ်းထူင် ၵူၼ်းၵႂႃႇမႃး တီႈၼိူဝ်သဵၼ်ႈတၢင်း ၵူတ်ႇထတ်းပႃးၼႂ်းၾူၼ်းမိုဝ်းထိုဝ် ဢၼ်တၢင်ႇဝႆႉတီႈၼိူဝ်ဢွၼ်ႇလၢႆးၸိူဝ်းၼႆႉ သင်မီးလွင်ႈထၢင်ႇထိူမ်ဝႃႈ ၵဵဝ်ႇၶွင်ႈၵၼ်တင်းၸုမ်းလုၵ်ႉၽိုၼ်ႉၼႆၸိုင် တဵၵ်းယွၼ်းငိုၼ်းလႄႈ တီႉၺွပ်းၸိူဝ်းၼႆႉ ပဵၼ်လွင်ႈတၢင်းဢၼ်ႁဵတ်းႁႂ်ႈၵူၼ်းၼုမ်ႇ ပၢႆႈၽၢတ်ႇယၢၼ်ဢွၵ်ႇၵႂႃႇတီႈၼႂ်းမိူင်းယဝ်ႉ။ ၸွမ်းၼင်ႇၶပ်ႉမၢႆၸႅၼ်ႇလွင်ႈ ႁုၼ်ႇမုၼ်ၶိုၼ်ႈယႂ်ႇ ၸုမ်းၸၢတ်ႈၸိုင်ႈလုမ်ႈၾႃႉ UNDP ၵဵပ်းၶေႃႈမုၼ်းၵူၼ်းၼုမ်ႇ ၼႂ်းမိူင်းႁူမ်ႈတုမ်မၢၼ်ႈဝႆႉသေ မိူဝ်ႈပီၵၢႆပူၼ်ႉမႃးၼႆႉ ၵူၼ်းၼုမ်ႇၼႂ်းမိူင်းမၢၼ်ႈတႃႇ 25% ဢွၼ်ၵၼ်ၶႂ်ႈၶၢႆႉၵႂႃႇယူႇသဝ်းတီႈၼႂ်းမိူင်းၸႃႇပၢၼ်ႇ တႃႇ 1.76 သမ်ႉၶႂ်ႈၶၢႆႉၵႂႃႇယူႇသဝ်းတီႈမိူင်းထႆး တႃႇ 17.1 သမ်ႉၶႂ်ႈၵႂႃႇမိူင်းၵူဝ်းရီးယႃး ၸၢၼ်း ဢၼ်ၵိုတ်းလိူဝ်ထႅင်ႈၸိူဝ်းၼႆႉ ၸိူဝ်းၼၼ်ႉသမ်ႉပဵၼ်မိူင်းသိင်ႇၵပူဝ်ႇ ဢမေႇရိၵၢၼ်ႇ မလေးသျႃး ယူးရူပ်ႉ မိူင်းၶႄႇ မိူင်းဢေႃးသတြေးလီးယႃး လႄႈ တင်းၸိုင်ႈမိူင်းၼႆယဝ်ႉ။ လိူဝ်ၼၼ်ႉ ၽူႈမီးတၢင်းႁူႉမေႃၸၼ်ႉသုင် မွၵ်ႈ 53% ၸိူဝ်းၼႆႉၵေႃႈ ၶႂ်ႈဢွၼ်ၵၼ်ၶၢႆႉၵႂႃႇယူႇသဝ်းတီႈၼွၵ်ႈမိူင်းၼႆယဝ်ႉ။ ပၢင်ယၢၼ်သိုၵ်း 1027 ပွၵ်ႈၵမ်းသွင် ၼႂ်းလိူၼ်ၾႅပ်ႇဝႃႇရီႇ ပီ 2024 ၼၼ်ႉ သိုၵ်းမၢၼ်ႈပိုၼ်ၽၢဝ်ႇၸႂ်ႉတိုဝ်းပၵ်းပိူင်ၵူၼ်းမိူင်း ႁၢပ်ႇၵၢၼ်သိုၵ်းၼႆသေ တဵၵ်းၵဵပ်းသိုၵ်း ၵူၼ်းၸၢႆးၼႂ်းၵႄႈဢႃႇယု 18 ပီ ထိုင် 35 ပီ၊ ၼၢင်းယိင်းၼႂ်းၵႄႈဢႃႇယု 18 ပီ ထိုင် 27 ပီ တေလႆႈၶဝ်ႈႁၢပ်ႇၵၢၼ်ၼႂ်းတပ်ႉသိုၵ်းမၢၼ်ႈ တႃႇၶၢဝ်းတၢင်း 2 ပီ ဝႃႈၼႆဝႆႉ။ ယွၼ်ႉလွင်ႈၼႆႉသေ ၵူၼ်းၼုမ်ႇတင်းၼမ်တင်းလၢႆ ဢွၼ်ၵၼ်ႁႃလၢႆးတၢင်းဢဝ်တူဝ်လွတ်ႈ။ ၵူၼ်းၼုမ်ႇၸိူဝ်းပၢႆႈဢွၵ်ႇၼွၵ်ႈမိူင်း မီးၼပ်ႉႁူဝ်ႁဵင်ၵူႈလိူၼ်။ ၸိူဝ်းၶဝ်ၵႂႃႇတီႈၼႂ်းၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၵေႃႈ မီးတင်းၼမ်တင်းလၢႆ။ ၵွပ်ႈၼၼ်လႄႈ တႃႇတေႁၢမ်ႈလွင်ႈၵူၼ်းၼုမ်ႇဢွၵ်ႇၼွၵ်ႈမိူင်းၼႆႉသေ သိုၵ်းမၢၼ်ႈပိၵ်ႉဢိုတ်း ဢမ်ႇပၼ်ၵူၼ်းၼုမ်ႇၼႂ်းၵႄႈဢႃႇယု 23 ပီ ထိုင် 31 ပီ ဢွၵ်ႇၵႂႃႇႁဵတ်းၵၢၼ်ၼွၵ်ႈမိူင်း။ ၵူၼ်းၼုမ်ႇၸိူဝ်းဢႃႇယုၼႂ်းၵႄႈ 18 ထိုင် 35 သေ တေဢွၵ်ႇၶၢဝ်းတၢင်းၼၼ်ႉၵေႃႈ ၺႃးၵူတ်ႇထတ်းၸႅတ်ႈထၢမ်ၸွမ်း ဝၢင်းႁိူဝ်းမိၼ်ၸိူဝ်းၼႆႉ။ ယွၼ်ႉၼၼ်လႄႈ ၵမ်ႈၼမ်ဢွၼ်ၵၼ်ပၢႆႈၶဝ်ႈတၢင်းမိူင်း တၢင်ႇမိူင်း ၸွမ်းသဵၼ်ႈတၢင်းဢၼ်ဢမ်ႇလွတ်ႈၽေးလႄႈ ဢမ်ႇမႅၼ်ႈတၢင်းၵၢၼ်။ ၾၢႆႇၼိုင်ႈၵေႃႈ တႃႇတေၵႄႈလိတ်ႈပၼ်ႁႃလွင်ႈဢဵၼ်ႁႅင်းသိုၵ်း ဢၼ်ၵုမ်ႇထူၼ်ႈၼၼ်ႉ သိုၵ်းမၢၼ်ႈၶဝ် တီႉၺွပ်းၵူၼ်းၼုမ်ႇ ၸိူဝ်းတိုၵ်ႉယူႇလီၵိၼ်လီ ၵႅၼ်ႇၶႅင် ၸွမ်းၼိူဝ်သဵၼ်ႈတၢင်းၵႃး ၼႂ်းလူတ်ႉၵႃးပၢတ်ႉလႄႈ ၸွမ်းၼႂ်းယေးႁိူၼ်းၸိူဝ်းၼႆႉ မိူၼ်ၼင်ႇဝဵင်းလူင်ယၢင်ႇၵုင်ႈလႄႈ မၼ်းတလေးၵေႃႈ ယင်းဢမ်ႇဝႆႉ။ ၼႂ်းၵူၼ်းၼုမ်ႇ ၸိူဝ်းသိုၵ်းမၢၼ်ႈၵဵပ်းၵႂႃႇၽိုၵ်းၽွၼ်ႉပၼ်ၵၢၼ်သိုၵ်းၼၼ်ႉ တႃႇ 60% ပဵၼ်ၸိူဝ်းၺႃးတဵၵ်းတဵင်သေၵဵပ်းၵႂႃႇ၊ တႃႇ 30% သမ်ႉပဵၼ်ၸိူဝ်းၸူၵ်းၺႃးၶႅပ်းမေး ဢၼ်ဢမ်ႇၼၼ် ဢဝ်ငိုၼ်းၵႃႈၸၢင်ႈသေ ၵႂႃႇတႅၼ်းတၢင်ၼႆ ၸုမ်းၾၢႆႇလဵပ်ႈႁဵၼ်းၵၢၼ်ႁူမ်ႇလူမ်ႈလႄႈ ၵၢၼ်သိုၵ်းမိူင်းမၢၼ်ႈ MDSI လၢတ်ႈဝႆႉၼင်ႇၼႆ။ ၵူၼ်းၼုမ်ႇၸိူဝ်းၺႃးသိုၵ်းမၢၼ်ႈၵဵပ်းၵႂႃႇၽိုၵ်းၵၢၼ်သိုၵ်းၼၼ်ႉ ထုၵ်ႇသူင်ႇတူဝ်ၵႂႃႇၼႂ်းသိုၵ်း ထုၵ်ႇသူင်ႇတူဝ်ၵႂႃႇၼႃႈသိုၵ်း တိုၵ်းတေႃးၵၼ်တင်းၵူၼ်းၼုမ်ႇၸိူဝ်းမီးဝႆႉၼႂ်းၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉသေ သၢၼ်ၶတ်းသိုၵ်းမၢၼ်ႈၼႆယဝ်ႉ။ ဢေႃႈၶႃႈ ဢဵၼ်ႁႅင်းၵူၼ်းႁဵတ်းၵၢၼ် ဢမ်ႇၵုမ်ႇထူၼ်ႈ ၼႂ်းဝၼ်းၵူၼ်းႁဵတ်းၵၢၼ် ပီ 2025 ၼႆႉ ၸွမ်ၸိၵ်းသိုၵ်းမၢၼ်ႈ မိင်းဢွင်ႇလၢႆႇ ယိုၼ်ယၼ်ယွမ်းႁပ်ႉၵႂႃႇဝႃႈ ယွၼ်ႉၵူၼ်းမိူင်းႁူမ်ႈတုမ်မၢၼ်ႈ ဢွၼ်ၵၼ်ပၢႆႈဢွၵ်ႇၵႂႃႇၼွၵ်ႈမိူင်းၼမ်လႄႈ လႆႈၶူပ်းၺႃးပၼ်ႁႃ ဢဵၼ်ႁႅင်းၵူၼ်းႁဵတ်းၵၢၼ် တီႈၼႂ်းမိူင်း ဢမ်ႇၵုမ်ႇထူၼ်ႈ ဝႃႈၼႆ။ မိူၼ်ၼင်ႇတီႈဝဵင်းလူင်ယၢင်ႇၵုင်ႈၵေႃႈ ငဝ်းလၢႆးႁၢင်ႈႁၢႆႉႁႅင်းဝႆႉ ပေႃးပဵၼ်ၵူၼ်းမိူင်းထမ်ႇမတႃႇ ၵူၼ်းမိူင်းယူဝ်းယူဝ်း ၶဝ်တေဢွၼ်ၵၼ်မႆႈၸႂ် လွင်ႈႁူမ်ႇလူမ်ႈလႄႈ ပၵ်းပိူင်ၵူၼ်းမိူင်း ႁၢပ်ႇၵၢၼ်သိုၵ်းသေ ဝၢႆးလင် ၵၢင်ၶမ်ႈ 7 မူင်းၼႆႉ ဢမ်ႇပေႃးမီးၽႂ်ႁတ်းဢွၵ်ႇၼွၵ်ႈႁိူၼ်းယဝ်ႉ ဝႃႈၼႆ။ ၵူၺ်းၵႃႈ မိူၼ်ၼင်ႇၸွမ်းလၢၼ်ႉ ၼႂ်းဝဵင်းယၢင်ႇၵုင်ႈၼၼ်ႉတႄႉ ၸိူဝ်းပဵၼ်ၽူႈမၢၵ်ႈမီးလႄႈ ၸိူဝ်းမီးတီႈၵပ်းသိုပ်ႇ ၶဝ်ႈဢွၵ်ႇၵၼ်လႆႈတင်းသိုၵ်းမၢၼ်ႈလီလီၼၼ်ႉ ဢွၼ်ၵၼ်ဢွၵ်ႇဢႅဝ်ႇ သမ်ႉပေႃးတဵမ်လၢၼ်ႉဝႆႉယူႇၼႆယဝ်ႉ။ သိုင်ႈၸိူင်ႉႁိုဝ်ၵေႃႈလီ လွင်ႈတၢင်းမုင်ႈမွင်းၼႆႉ ၵိုတ်းဝႆႉဢိတ်းၼိုင်ႈၵူၺ်းၼႆသေတႃႉၵေႃႈ ၼႂ်းၵူၼ်းၼုမ်ႇၸိူဝ်းပၢႆႈၽၢတ်ႇယၢၼ်ဝၢၼ်ႈမိူင်းၵႂႃႇၼၼ်ႉ တႃႇ 90% ၼႆႉ သင်ဝႃႈငဝ်းလၢႆးၵၢၼ်မိူင်းလႄႈ ၵၢၼ်ပၢႆးမၢၵ်ႈမီး ၼိမ်ယဵၼ်လီၶိုၼ်းမႃးၸိုင် ၶႂ်ႈဢွၼ်ၵၼ်ပွၵ်ႈမႃးၼႂ်းမိူင်းၶိုၼ်းယူႇၼႆ တီႈၼႂ်းၽိုၼ်လိၵ်ႈႁၢႆးငၢၼ်းၸုမ်း USDP ပႃးဝႆႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်းၼႄ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈၶၢဝ်ႇတႆး ၾၢႆႇသၼႃႇၵႂႃႇ တင်းမူတ်းတင်းသဵင်ႈယူႇၶႃႈဢေႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။